မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 7 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ၼႆႉၵေႃႈ ၽူႈယႂ်ႇၵူၼ်းလူင်ၾၢႆႇသိုၵ်း ၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ သင်ႇႁႂ်ႈၵူၼ်းသိုၵ်းၶဝ်ၼၼ်ႉ ယိုတ်းဢဝ်တပ်ႉပၢင်သဝ်း ၸုမ်းလုၵ်ႉၽိုၼ်ႉ တၢင်းပွတ်းတွၼ်ႈလႅၼ်လိၼ်ၼႆၶႃႈဢေႃႈ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၼၼ်ႉၶႃႈ မီးၶၢဝ်ႇၶိုပ်ႈၼႃႈဢွၵ်ႇမႃး သၢႆငၢႆငဝ်းလၢႆး ပၢင်တိုၵ်းဝူင်ႈၵၢင် တပ်ႉသိုၵ်းယၢင်း KNU လႄႈတင်း ၶွင်ႇသီႇသိုၵ်းမၢၼ်ႈ ၼႂ်းပိုၼ်ႉတီႈတၢင်းပွတ်းတွၼ်ႈလႅၼ်လိၼ် တီႈၸႄႈဝဵင်းမႄႈသွတ်ႇ လႄႈ ၸႄႈဝဵင်းၽူပ်ႉၽြႃးၼႆၶႃႈဢေႃႈ။ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ လႆႈဢဝ်တၢင်းႁိူဝ်းမိၼ် Y-12 သေၵေႃႈ ပွႆႇမၢၵ်ႇၼႆႉ 33 လုၵ်ႈၼေႃႈ ႁိမ်းႁွမ်း တပ်ႉပၢင်သဝ်း ၶျႃးလႄႈ ဝၢၼ်ႈထီးၶျႃးလႄႈ ၸႄႈဝဵင်းဝႃးလႄး မၢႆၸႄႈတွၼ်ႈ မျႃႉဝတီႇ ၸႄႈမိူင်းယၢင်းၽိူၵ်ႇ ၸိူင်ႉၼႆၶႃႈၼေႃႈ။ ဢၼ်တေႃႇၼႃႈၵၼ် တၢင်းၾၢႆႇမိူင်းထႆးတႄႉၵေႃႈ ပဵၼ်ဝၢၼ်ႈဝႃးလႄးတႂ်ႈ မူႇတီႈ 2 ဢိူင်ႇဝႃးလႄး ၸႄႈဝဵင်းၽူပ်ႉၽြႃး ၸႄႈတွၼ်ႈတၢၵ်ႇ ႁၢင်ႇၵႆၵၼ်တင်းလႅၼ်လိၼ်ၼႆႉ 3 ၵီႇလူဝ်ႇမႅတ်ႉၼႆဢေႃႈ။ ၵၢၼ်တေႃႇသူႈၵၼ်ပၢင်တိုၵ်း တီႈဝၢၼ်ႈ မိၼ်းလႃးပၢၼ်ႇ ၸႄႈဝဵင်းမျႃႉဝတီႇ ၸႄႈတွၼ်ႈမျႃႉဝတီႇ ဢၼ်တေႃႇၼႃႈၵၼ်တင်းၾၢႆႇထႆး တီႈဝၢၼ်ႈႁူၺ်ႈမႁႃႇဝူင်း မူႇတီႈ 2 မူႇထီႉ 4 လႄႈ မူႇထီႉ 9 ဢၼ်တီႈၸႄႈဝဵင်းမႁႃႇဝၼ်း ယွၼ်းၼွမ်းၶႃႈ ဢိူင်ႇမႁႃႇဝၼ်း ၸႄႈဝဵင်းမႄႈသွတ်ႇၼၼ်ႉၵေႃႈ မီးပၢင်တိုၵ်းမိူၼ်ၵၼ်။ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ လႆႈၶတ်းၸႂ်ၶဝ်ႈပိုတ်းတိုၵ်း ပိူဝ်ႈတႃႇလိုပ်ႈလမ်း တပ်ႉသိုၵ်းယၢင်း ႁႂ်ႈဢွၵ်ႇၵႂႃႇတီႈဝၢၼ်ႈမိၼ်းလႃးပၢၼ်ႇ ၸိူင်ႉၼႆၼႆႉ တၢင်းၾၢႆႇတပ်ႉသိုၵ်းယၢင်းၶဝ်ၼႆႉၵေႃႈ လႆႈတွပ်ႇတႅၼ်းၶိုၼ်းၸူး ၶွင်ႇသီႇသိုၵ်းမၢၼ်ႈၶဝ် ၶိူဝ်းယႂ်ႇၼႆႉၶႃႈ ထိုင်တီႈႁဵတ်းႁႂ်ႈလွင်ႈယိုတ်းဢဝ်ပိုၼ်ႉတီႈ တပ်ႉပၢင်သဝ်းၾၢႆႇသိုၵ်းယၢင်းၶဝ်ၼၼ်ႉ ပဵၼ်ၵႂႃႇလႆႈလူၺ်ႈလွင်ႈတၢင်းယၢပ်ႇၽိုတ်ႇ ႁဵတ်းၸိူင်ႉၼႆၼႃႇ။ တင်းသွင်ၾၢႆႇၼၼ်ႉ မီးလွင်ႈလူႉလွင်ႈသုမ်းမိူၼ်ၵၼ်ၶႃႈ။ ၵူၼ်းလူႉသဵင်ႈသၢႆၸႂ်ၵေႃႈမီး လႄႈ ၵူၼ်းဢၼ်လႆႈႁပ်ႉလွင်ႈတၢင်းၸဵပ်းၵေႃႈမီး တင်းၼမ်တင်းလၢႆယဝ်ႉၼႆၶႃႈဢေႃႈ။ ဢိင်ၼိူဝ်ပိူင်ပဵၼ်ၸိူင်ႉၼႆႁေၵေႃႈ ၵူၼ်းဝၢၼ်ႈၵူၼ်းမိူင်း ၾၢႆႇတၢင်းမိူင်းထႆး သၢမ်မူႇဝၢၼ်ႈၼႆႉၵေႃႈ မီးလွင်ႈမႆႈဢူၵ်းမႆႈၸႂ်ႁေၵေႃႈ ပၵ်းတႃပႂ်ႉတူၺ်း သၢႆငၢႆငဝ်းလၢႆးဝႆႉယူႇ လႄႈ ႁၢင်ႈႁႅၼ်းတူဝ်ႈတၼ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပေႃးဝႃႈမီးပၢင်တိုၵ်းၵၼ်ဝႃႈသင်ဝႃႈ ႁဵတ်းၸိူင်ႉၼႆၼႆ မၢၵ်ႇဝႃႈ ၸၢၵ်ႈမၢၵ်ႇဝႃႈၸိူင်ႉၼႆၵေႃႈ သမ်ႉၵႆႉတူၵ်းၶဝ်ႈမႃးတၢင်းၾင်ႇမိူင်းထႆးႁဵတ်းၼႆၼေႃႈ။ ပဵၼ်သမ်ႉဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းထႆးၶဝ် လႆႈတွင်ႈလႆႈထၢမ်ၵႂႃႇတၢင်းၾၢႆႇမိူင်းႁူမ်ႈတုမ်ယဝ်ႉ ဝႃႈၼႆသေတႃႉၵေႃႈယဝ်ႉ ႁဵတ်းၼႆၶႃႈ။ ၶၢဝ်းယၢမ်းသိုပ်ႇမႃးၶႃႈၼႃႇ မီးၶၢဝ်ႇငၢဝ်းဢွၵ်ႇမႃးထႅင်ႈဝႃႈ တၢင်းၾၢႆႇၵူၼ်းလူင်သိုၵ်းၶွင်ၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉၼႃႇ လႆႈသင်ႇႁႂ်ႈၵူၼ်းသိုၵ်းၶဝ်ၼၼ်ႉ ယိုတ်းဢဝ်တပ်ႉပၢင်သဝ်း တပ်ႉလမ်ႇလွင်ႈၶွင်ၾၢႆႇၸုမ်းလုၵ်ႉၽိုၼ်ႉၶဝ်ၼၼ်ႉ ႁႂ်ႈမူတ်းၼႆၶႃႈ။ တင်ႈတႄႇ တၢင်းပွတ်းတွၼ်ႈလႅၼ်လိၼ် ၾၢႆႇတၢင်းၸႄႈဝဵင်းမႄႈသွတ်ႇ ၵႂႃႇတေႃႇပေႃးထိုင်ၸႄႈဝဵင်းဢုမ်ႉၽၢင်ၼၼ်ႉ ႁဵတ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း တၢင်ႇဝႆႉၼႆၶႃႈ။ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၵႂႃႇတႄႉၵေႃႈ ဢမ်ႇႁူႉယဝ်ႉၼေႃႈ ပီႈၼွင်ႉႁဝ်းၶႃႈ။ တၢင်းပွတ်းတွၼ်ႈၼႆႉၵေႃႈ ပဵၼ်ပၢင်တိုၵ်းမႃးၵေႃႈ ႁိုင်ယဝ်ႉ ၸိူင်ႉၼင်ႇဝႃႈၶႃႈၼေႃႈ။ ၶၢဝ်ႇငၢဝ်းၶိုပ်ႈၼႃႈၼႆႉ ဢွၵ်ႇမႃးမိူဝ်ႈၵၢင်ၶိုၼ်းၶမ်ႈဝႃးၼႆႉ ႁဵတ်းၼႆၶႃႈၼႆႉၼႃႇ။ ၵမ်းၼႆႉ ႁမ်ႉတေႁိုင်ၼႆၼႆ တၢင်းၾၢႆႇသိုၵ်းယၢင်းၶဝ်ၼၼ်ႉ ၸွင်ႇႁမ်ႉတေ မီးလွင်ႈပဵၼ်ပၢႆးလႅၵ်ႈလၢႆႈၵႂႃႇႁိုဝ် ငဝ်းလၢႆးပဵၼ်ႁိုဝ်ပဵၼ်ႁႃၼႆၵေႃႈ သိုပ်ႇပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ ၶႃႈ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ ပီႈၼွင်ႉၶႃႈ ဝူၼ်ႉဝႃႈ တၢင်းၾၢႆႇသိုၵ်းၸၢဝ်းၶိူဝ်း ပီႈၼွင်ႉယၢင်းၶဝ်ၼၼ်ႉ ၸွင်ႇတေၶဵင်ႇတႃႉလႆႈႁႃႉ သင်ႁႃႉ ႁဵတ်းၼႆၼေႃႈ ၵေႃႈဢုပ်ႇဢူဝ်းပၼ်တၢင်းႁၼ်ထိုင်ၵၼ်မႃးလႆႈၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈၸမ်တူဝ်ၶႃႈၼႃႇ။ ၵႅတ်ႉသ် ထၢင်ၵႅတ်ႉသ်ၼႆၶႃႈဢေႃႈ။ မၼ်းမီးသႅင်လၢၼ်ႉထၢင်ၵႅတ်ႉသ် ပဵၼ်ထိူၼ်ႇၼႆၶႃႈၼႃႇ ဢမ်ႇၸွမ်းပိူင်ၼၼ်ႉၶႃႈၼႃႇၼေႃႈ။ ဢဝ်ထၢင်ၵဝ်ႇၼႆႉ ဢဝ်သီမၼ်းတႃးမႂ်ႇ မၢင်ဢၼ်ၵေႃႈ မူတ်းဢႃႇယုယဝ်ႉ ႁဵတ်းၸိူင်ႉၼႆၼေႃႈ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်း ၾၢႆႇၵူတ်ႇထတ်းၶိုၵ်ႉတွၼ်း CIB ၶဝ် လႆႈၶဝ်ႈၵႂႃႇၵူတ်ႇထတ်း သႅင်လၢၼ်ႉၶၢႆၵႅတ်ႉသ်ႁုင်တူမ်ႈ တီႈၼိုင်ႈ ၼႂ်းပိုၼ်ႉတီႈ ၸႄႈဝဵင်းၵထုမ်ႉပႅၼ်း ၸႄႈတွၼ်ႈသမုတ်ႇသႃၶွၼ်း ဝၢႆးလင်သေ လႆႈႁပ်ႉတိူင်ႇလၢတ်ႈဝႃႈ ပိုၼ်ႉတီႈတီႈၼႆႈၼႆႉ ဢမ်ႇမီးဝႂ်ၶႂၢင်ႉ လွင်ႈႁဵတ်းၵၢၼ်ပၢႆးမၢၵ်ႈမီး ပေႃးယဝ်ႉၵေႃႈ မီးလွင်ႈႁဵတ်းတၢင်းသၢင်ႈ ဢဝ်ထၢင်ၵႅတ်ႉသ်ဢၼ်ၵဝ်ႇ ဢမ်ႇၼၼ်ၵေႃႈ ထၢင်တီႈမၼ်းဢႃႇယုမူတ်းယဝ်ႉၼၼ်ႉၼႃႇ မႃးမႄး ယဝ်ႉၵေႃႈ မႃးတႃးသီမႂ်ႇ သေၵေႃႈ ဢဝ်ၶိုၼ်းဢဝ်မႃးတမ်းၶၢႆထႅင်ႈႁဵတ်းၼႆ။ ႁူပ်ႉထူပ်းႁၼ်ထၢင်ၵႅတ်ႉသ်ၼႆႉ 538 ထၢင် ပေႃးဝႃႈမႃးၼပ်ႉသွၼ်ႇပဵၼ်ငိုၼ်းၵေႃႈ 413,730 ဝၢတ်ႇ လႄႈ ထၢင်ဢၼ်မူတ်းဢႃႇယုၼႆႉ မီး 38 ထၢင်ၼႆၶႃႈဢေႃႈ။ လႆႈႁူႉဝႃႈ သႅင်ႇလၢၼ်ႉဢၼ်ၼႆႉၼႆႉ ႁဵတ်းၵၢၼ်မႃး ပိုတ်ႇသႅင်ႇမႃး ၶၢဝ်းတၢင်း 20 ပီယဝ်ႉၶႃႈ။ လႄႈ သင်ႁူပ်ႉထူပ်းႁၼ်ဝႃႈ ၵၢတ်ႉဢၼ်လႂ်တီႈမၼ်းၵဝ်ႇ ဢမ်ႇၼၼ် မၼ်းၵွႆဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ တေမႃးမႄးႁင်းၵူၺ်းၼေႃႈ။ မႃးဢဝ်ဢၼ်ၶေႃမၼ်းဢွၵ်ႇပႅတ်ႈႁႃႉ ဢမ်ႇၼၼ်ၵေႃႈ တႃးသီမႂ်ႇႁင်းၵူၺ်း လူၺ်ႈတီႈမၼ်းဢမ်ႇၽၢၼ်ႇလွင်ႈၵူတ်ႇထတ်း တီႈႁူင်းၵၢၼ်ဢၼ်လႆႈႁပ်ႉလွင်ႈႁပ်ႉႁွင်း ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇလႆႈယိုတ်းဢဝ် ထၢင်ၵၢတ်ႉၼၼ်ႉတင်းမူတ်း ယဝ်ႉၵေႃႈ ဢဝ်တၢင်းၽိတ်းၶပ်းၶိုင် ဢဝ်တၢင်းၽိတ်းၸဝ်ႈသႅင်ႇၸဝ်ႈလၢၼ်ႉၼႆႉ ၵႂႃႇၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသၢမ်မိတိ တၢင်ႇဝႆႉၼႆဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၵေႃႈ ပဵၼ်လွင်ႈတီႈလီၾၢင်ႉတႄႉၶႃႈၼႃႇ။ ၶႃႈတေယွၼ်းၶႆႈၼႄဢိတ်းၼိုင်ႈၼေႃႈ။ မိူဝ်ႈပွၵ်ႈၼိုင်ႈ ပူၼ်ႉမႃးႁိုင်ဢဝ်ဝႃႈ ပဵၼ်ၵူၼ်းႁူႉၸၵ်းၶႃႈၼႃႇ။ ၶဝ်ၵေႃႈဢဝ်ၵႅတ်ႉလဵၵ်ႉလဵၵ်ႉၼႆႉ မဵဝ်းသီသူမ်ႈလဵၵ်ႉလဵၵ်ႉၼႆႉၶႃႈၼႃႇ ပီႈၼွင်ႉၶႃႈ။ တီႈပိုတ်ႇၵႅတ်ႉသေၵေႃႈ ဢဝ်မေႃႈဢဝ်ႁၢင်မႃးတမ်းၼိူဝ် ႁႂ်ႈၵေႃႈႁဵတ်းၽၵ်းႁဵတ်းႁၢင် ႁဵတ်းၸိူင်ႉၼႆၼႆႉၶႃႈၼႃႇ။ မိူဝ်ႈတႄႇမၼ်းၼႆႉတႄႉၵေႃႈ တေတူမ်ႈၵိၼ် ၶဝ်ႈသွႆးဢေႃႇတေႃႇၼႆၶႃႈဝႃႈ။ ၵူၺ်းၵႃႈဝႃႈ ႁိုဝ်ႁႃႉ ဢမ်ႇႁူႉ ႁဵတ်းၵႂႃႇႁဵတ်းမႃးၼႆ ၵႅတ်ႉၼႆႉ မၼ်းမီးလွင်ႈၽူင်ႉတႅၵ်ႇ မၼ်းတေပဵၼ်ၵႅတ်ႉလဵၵ်ႉဢွၼ်ႇ တီႈဢၼ်တမ်းဝႆႉႁိမ်းထၢင်သီသူမ်ႈၼႆႉ လဵၵ်ႉလဵၵ်ႉၼႆႉ ပီႈၼွင်ႉၶႃႈ ၸွင်ႇႁၼ်မႅၼ်ႈၵႂၢမ်းႁူဝ် တီႈမၼ်းၸၢင်ႈဢဝ်မေႃႈမႃးတမ်းၼၼ်ႉၶႃႈၼႃႇ။ ပဵၼ်မဵဝ်းၼၼ်ႉၼေႃႈ။ ၽိူဝ်ႇဝႃႈၾႆးလုၵ်ႉမႆႈယဝ်ႉၼႆ ၵမ်းၼႆႉၵေႃႈ တူၵ်းဢူၵ်းတူၵ်းၸႂ်ဢဝ်ၼႃႇၼေႃႈ ဢမ်ႇႁူႉဝႃႈတေလႆႈႁဵတ်းၸိူင်ႉႁိုဝ်ၼႆ မၼ်းၸၢႆးၼႆႉၵေႃႈ လႅၼ်ႈၶဝ်ႈၵႂႃႇတီႈၼႂ်းႁွင်ႈၼမ်ႉၼေႃႈ။ ၵေႃႈဝူၼ်ႉဝႃႈ ပေႃးဝႃႈယူႇတီႈၼႂ်းႁွင်ႈၼမ်ႉဝႃႈသင်ဝႃႈၸိူင်ႉၼႆတႄႉ မၼ်းတေလွတ်ႈၽေးယူဝ်ႉ ႁဵတ်းၼႆ ၾႆးတေဢမ်ႇမႆႈယူဝ်ႉ သင်ယူဝ်ႉ ႁဵတ်းၼႆ။ ၵမ်းၼႆႉ ဢၵျွင်းဝႃႈ ၵႅတ်ႉၼႆႉ ပေႃးဝႃႈပဵၼ်ၼမ်ႉ ပေႃးဝႃႈမီးၼမ်ႉၼႆ ၵေႃႈ ၾႆးၵေႃႈၶႅၼ်းလုၵ်ႉႁဵတ်းၼႆၼေႃႈ။ ၵမ်းၼႆႉ ၾႆးၵေႃႈလုၵ်ႉလၢမ်းမႆႈလၢမ်းၵႂႃႇၼႆ လိုၼ်းသုတ်း ၽူႈၸၢႆးၵေႃႉၼၼ်ႉ လူႉသဵင်ႈသၢႆၸႂ်ၵႂႃႇၶႃႈၼႃႇ။ တိုၵ်ႉၵေႃႉလဵၵ်ႉလဵၵ်ႉ တိုၵ်ႉၼုမ်ႇၼုမ်ႇဢွၼ်ႇၵူၺ်းၼႆၶႃႈ။ ၵမ်းၼၼ်ႉလႄႈ ၶႃႈႁၼ်ၶၢဝ်ႇငၢဝ်းဢၼ်ၼႆႉ လွင်ႈလီၾၢင်ႉလွင်ႈၵႅတ်ႉဝႃႈႁင်ဝႃႈ ႁဵတ်းၸိူင်ႉၼႆၵေႃႈ ၶႂ်ႈယွၼ်းပွင်ႇလႅင်းပၼ်ပီႈၼွင်ႉၶဝ်ၶႃႈၼေႃႈ။ ယႃႇပေဝႆႉမဝ်မၢင်ၼႆၶႃႈၼေႃႈ။ ၵေႃႈႁႂ်ႈလႆႈသတိၵၼ် ႁင်းၽႂ်ႁင်းမၼ်းၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းတီႈမိူင်းတႆးပွတ်းဢွၵ်ႇၶူင်းၶႃႈ။ ၽူႈလၵ်ႉၺႃးဢဝ် ၺႃးႁဵတ်းတီႈၶႃႈၼေႃႈ ၽွင်းလၵ်ႉၶူဝ်းၶွင်ပိူၼ်ႈ တီႈဝဵင်းတႃႈလိူဝ်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 6 ၼႆႉၶႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈၼႂ်းႁၢၼ်ႉၶၢႆၶူဝ်းလူတ်ႉၶိူင်ႈတီႈၼိုင်ႈ တီႈဝဵင်းတႃႈလိူဝ်ႇ ၸႄႈတွၼ်ႈတႃႈၶီႈလဵၵ်းၼၼ်ႉ မီးၽူႈလၵ်ႉဢၢၼ်းၶဝ်ႈမႃးလၵ်ႉယိပ်းဢဝ်ငိုၼ်းၼႂ်းၶွင်ႈၵဵပ်းငိုၼ်း ၽွင်းၼၼ်ႉ ၸဝ်ႈႁၢၼ်ႉမႃးထူပ်းႁၼ်ႁဵဝ်ႇၵေႃႈ ဢဝ်တၢင်းၽႃႉဝႃႈသင်ဝႃႈ ႁဵတ်းၸိူင်ႉၼႆ လမ်းတမ်သႂ်ႇတီႈၽူႈလၵ်ႉၼၼ်ႉ ထိုင်တီႈပေႃးလူႉသဵင်ႈသၢႆၸႂ်ၵႂႃႇ။ ဝၢႆးၼၼ်ႉၼႆႉ ၸဝ်ႈႁၢၼ်ႉၼၼ်ႉၼႆႉၵေႃႈ ထုၵ်ႇၺႃးတိင်ႉယွပ်းၵႂႃႇ။ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈဝၼ်းထီႉ 5 လိူၼ်ထူၼ်ႈ 7 ပီ 2026 ယၢမ်းဝၢႆးဝၼ်း တီႈဝၢၼ်ႈၵွင်းၵႄး ပွၵ်ႉ 3 ဝဵင်းတႃႈလိူဝ်ႇ ၸႄႈဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ၽူႈလၵ်ႉၼႆႉ ၶီႇလူတ်ႉၶိူင်ႈ PCX သေၵေႃႈ မႃးလၵ်ႉဝၢႆးၺႃးၸဝ်ႈႁၢၼ်ႉဢဝ်ႁဵတ်းတီႈယဝ်ႉၼႆၶႃႈၼေႃႈ။ မၼ်းၵေႃႈၶီႇလူတ်ႉမၼ်းသေၵေႃႈ ပၢႆႈၵႂႃႇၸူးႁူင်းယႃ ၵူၺ်းၵႃႈ ႁွႆးၽႃႉႁွႆးႁၢင်ႈတႄႉ ဢမ်ႇပေႃးလိုၵ်ႉဝႃႈၼႆသေတႃႉ ယွၼ်ႉၵွပ်ႈပိူဝ်ႈဝႃႈ ၼမ်ႉသီလႅင်မၼ်းၼႃႇ မၼ်းဢွၵ်ႇၼမ်ႁႅင်းၼႃႇလႄႈၼႆ ၸင်ႇလႆႈလူႉသဵင်ႈသၢႆၸႂ်ၵႂႃႇတီႈႁူင်းယႃၼႆၶႃႈ။ ၵေႃႉဢၼ်လူႉသဵင်ႈသၢႆၸႂ်ၵႂႃႇၼၼ်ႉ ပဵၼ်ၵူၼ်းၸၢႆး ၸိုဝ်ႈႁွင်ႉဝႃႈ မဵဝ်းမိၼ်းဢွင်ႇ ႁိုဝ် ဢၢႆႈၽၼ် ဢႃႇယုလႆႈ 38 ပီ ယူႇပွၵ်ႉပုင်းထူၼ်ႇ ဝဵင်းတႃႈၶီႈလဵၵ်း။ ၸဝ်ႈႁၢၼ်ႉတႄႉၵေႃႈ ၺႃးတိင်ႉယွပ်းၵုမ်းၶင်တူဝ်ဝႆႉတီႈႁူင်းပလိၵ်ႈဝဵင်းတႃႈလိူဝ်ႇ ယွၼ်ႉတၢင်းၽိတ်းလႆႈႁဵတ်းတီႈပိူၼ်ႈ ထိုင်တီႈပေႃးလူႉသဵင်ႈသၢႆၸႂ်ၵႂႃႇ။ ၽူႈလၵ်ႉၵေႃႉၼႆႉ ပဵၼ်ၵေႃႉဢၼ်လႆႈႁႃလၵ်ႉၾူၼ်းၵူၼ်းမိူင်းတႃႈၶီႈလဵၵ်း ပေႃးတူဝ်ႈၵႂႃႇသဵင်ႈ လၵ်ႉၼႂ်းႁၢၼ်ႉၶၢႆၾူၼ်း လၵ်ႉထိုင်ၼႂ်းႁိူၼ်းၼႂ်းယေး ၵူၼ်းမိူင်းလႆႈႁူႉၶၢဝ်ႇမၼ်းၸိူင်ႉၼႆ ၵမ်ႈၽွင်ႈၵေႃႈ ဝူတ်ႈမၼ်းတွပ်ႇယဝ်ႉဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။